မႂ်ႇသုင်ထိုင် ပီႈၼွင်ႉႁဝ်းၶဝ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းထီႉ 26 လိူၼ်ထူၼ်ႈ 2 ပီ 2023 ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇ WHO မႆႈၸႂ်ဝႃႈ တၢင်းပဵၼ်ၶႆႈဝတ်းၼူၵ်ႉ တေၽႄႈလၢမ်းမႃး ဝၢႆးသေထူပ်းႁၼ်ၵူၼ်းတိတ်းၸပ်း တၢင်းပဵၼ်ၶႆႈဝတ်းၼူၵ်ႉ ၸိူဝ်ႉမႅင်း H5N1 သွင်တီႈ မိူင်းၵမ်ႇပေႃးတီးယႃးယဝ်ႉၼၼ်ႉ ၽၢႆႇတၢင်းလူင်ပွင်ၸိုင်ႈ လႄႈ ၸုမ်းပၢႆးယူႇလီလုမ်ႈၾႃႉၵေႃႈ လႆႈဢွၼ်ၵၼ်ၶတ်းၸႂ် ႁပ်ႉမိုဝ်းၸွမ်းလွင်ႈၼႆႉဝႆႉယူႇ။ မိူဝ်ႈၼႂ်းဝၼ်းထီႉ 24 လိူၼ်ၾႅပ်ႇဝႃႇရီႇ ပီ 2023 လိူၼ် 4 မၢႆ 6 ၶမ်ႈ ပီတႆး 2117 ၼီႈ ၽူႈမီးပုၼ်ႈၽွၼ်းၼႂ်း ၽၢႆႇပၢႆးယူႇလီလုမ်ႈၾႃႉ ဢွၵ်ႇမႃးလၢတ်ႈဝႃႈ ၵဵဝ်ႇလူၺ်ႈလွင်ႈၶႆႈဝတ်းၼူၵ်ႉ ယၢမ်းလဵဝ်ၼႆႉ ယူႇၼႂ်းငဝ်းလၢႆးဢၼ် လီလႆႈမႆႈၸႂ်ဝႆႉယူႇ။ ၸွမ်းလူၺ်ႈသတ်းမီးပိၵ်ႇ လႄႈ သတ်းလဵင်ႉၼူမ်းၼၼ်ႉ တိတ်းၸပ်းၶႆႈဝတ်းၼူၵ်ႉၼမ်မႃး ၽၢႆႇတၢင်းပၢႆးယူႇလီလုမ်ႈၾႃႉၵေႃႈ ယင်းတိုၵ်ႉထတ်းထွင်တူၺ်းယူႇဝႃႈ ယွၼ်ႉငဝ်းလၢႆးၼႆႉသေ ၸင်ႇတေၸၢင်ႈတုမ်ႉတိူဝ်ႉ တူဝ်ႈတင်းလုမ်ႈၾႃႉၼႆယဝ်ႉ။ သိုပ်ႇလၢတ်ႈထႅင်ႈဝႃႈ ငဝ်းလၢႆးလွင်ႈၽႄႈလၢမ်းၸိူဝ်ႉမႅင်း H5N1 တူဝ်ႈလုမ်ႈၾႃႉၼႆႉၼၼ်ႉ ပဵၼ်ဢၼ်လီမႆႈၸႂ်ဝႆႉ ၸွမ်းလူၺ်ႈတူဝ်သတ်းဢၼ်တိတ်းၸပ်းၸိူဝ်ႉမႅင်းၵမ်ႈၼမ် လုၵ်ႉတီႈၼူၵ်ႉဢၼ်မိၼ်ယူႇ လႄႈ ယင်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ ၼမ်ၶိုၼ်ႈမႃးထႅင်ႈ။ ၽၢႆႇတၢင်း WHO ၵေႃႈ ဝႆႉလမ်ႇလွင်ႈတေႃႇၸိူဝ်ႉမႅင်းၼႆႉတႄႉတႄႉ တုၵ်းယွၼ်းထိုင်ၵူႈမိူင်းမိူင်း ၼႂ်းလုမ်ႈၾႃႉ ႁႂ်ႈဢွၼ်ၵၼ်ၾၢင်ႉတူၺ်းၸွမ်းငဝ်းလၢႆးတၢင်းပဵၼ်ၼႆႉယူႇတႃႇသေႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 23 လိူၼ်ၾႅပ်ႇဝႃႇရီႇ ပီ 2023 ပူၼ်ႉမႃးၼႆႉၵေႃႈ ၽၢႆႇတၢင်းၵမ်ႇပေႃးတီးယႃးၵေႃႈ လႆႈဢွၵ်ႇမႃးလၢႆးငၢၼ်းထိုင် ဢွၼ်ႇယိင်းဢႃႇယု 11 ပီ လႆႈလူႉသဵင်ႈတၢႆ ယွၼ်ႉၸပ်းၸိူဝ်ႉမႅင်း H5N1 ၼႆႉလႄႈ ယင်းထူပ်းႁၼ်ထႅင်ႈဝႃႈ လုၵ်ႈဢွၼ်ႇ 12 ၵေႃႉ ဢၼ်ယူႇၸမ်တင်းၵူၼ်းပဵၼ်ၼၼ်ႉၵေႃႈ လႆႈမီးၽၢင်ႁၢင်ႈတိတ်းၸပ်းၸိူဝ်ႉမႅင်းၼႆႉမိူၼ်ၵၼ်။ ၸိူဝ်ႉမႅင်းၶႆႈဝတ်းၼူၵ်ႉ ၸိူဝ်ႉၽၼ်း H5N1 ၸုမ်ႈ 2.3.4.10B ၼႆႉ ထူပ်းႁၼ်လႆႈ ၼႂ်းပီ 2020 ပဵၼ်လွင်ႈတၢင်းဢၼ်ႁဵတ်းႁႂ်ႈၼူၵ်ႉလႄႈ သတ်းလဵင်ႉဢၼ်မီးပိၵ်ႇ တၢႆတင်းၼမ်။ ယွၼ်ႉၼၼ် ၸိူဝ်ႉမႅင်းၸိူဝ်းၼႆႉ ယင်းၽႄႈလၢမ်းၸူးလႆႈ တူဝ်သတ်းလဵင်ႉလုၵ်ႈလူၺ်ႈၼူမ်းလႄႈ ယွၼ်ႉၼၼ် တူဝ်ႈလုမ်ႈၾႃႉၵေႃႈ မီးလွင်ႈမႆႈၸႂ်ဝႆႉယူႇသေ ဢၼ်လမ်ႇလွင်ႈၼႆႉၵေႃႈ ထုၵ်ႇလီၾၢင်ႉ ၵၢၼ်ယိပ်းတိူဝ်ႉလဵၼ်ႈၸွမ်းတူဝ်သတ်းၸိူဝ်းၼႆႉယူႇ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈဢၢင်ႈဢိင်ၶိုၼ်းတီႈသိုဝ်ႇၶၢဝ်ႇ တႆးလွတ်ႈလႅဝ်း တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေလႆႈသိုပ်ႇထွမ်ႇငိၼ်းၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၵူႈဝၼ်းၼၼ်ႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် တီႈၼႂ်းၶွင်ႇ ယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇၼမ်သေၵမ်းၶႃႈ။